ႁိူၺ်း ပီႈဝႃႈ ၵေႃႈပႆႇလႆႈတီႈပွၼ်းမႃးၵွၼ်ႇၼႆႉ။ ပႆႇပဵၼ်ဝႃႈလႃႈ မၼ်းလႆႈတီႈပွၼ်း။ ၵေႃႈယူႇၼႆႉၵေႃႈၼႆႉ ၵေႃႈမႆႈတီႈၵေႃႈမႆႈပွၼ်းၼႆႉယူႇ။ ပႃႈတွင်ႇ ပေႃးမိူၼ်ပႃႈတွင်ႇၵေႃႈလႄႈမႂ်း ၽႂ်တေၶႂ်ႈပၼ်မႂ်း။ ယႃႇ ယႃႇ။ ဢၢႆႈလမ် မႂ်းဢမ်ႇလႆႈလဵၼ်ႈဢထိတ်ႉၵူၺ်း ၽွမ်ႉမႂ်းပႆတူၵ်းလႃႇ။ သမိူဝ်ႇၵေႃႈ ဢဝ်ၵူၼ်းၼၼ်ႉၼႃႇ။ သႂ်ႇမိုဝ်းဝႆႉလမ်။